ဢၼ်မႂ်ႇဢႃႈ ဢၼ်မႂ်ႇဢႃႈ။ ဢေႃႈ လိူၼ် 5 ၵေႃႈ ႁႃဝႃႈလႆႈၶႃႈ ဢၼ်ဝႃႈ။ ဢမ်ႇၸၢင်ႈၶဝ်မိူဝ်းၼင်ႈၼႂ်းၵျွင်း ဢမ်ႇမီးသင်တမ်း ပိူၼ်ႈ ၼွင်ႉၵိၼ်ပေႃႉဝီႇတီႇဢူဝ်ႇၼႃႇ။ ပိူၼ်ႈႁႂ်ႈၼွင်ႉ ယူႇတၢင်းပုၼ်ႉပေႃႉ။ မၼ်းဢယႃႇဢယႃႇ ဢဝ်ႁဝ်းမႃးၼၼ်ႉသႂ်ႇ ပေႃးဝႃႈ မီးၵေႃႈမီးၵဵဝ်ႇ မီးၵႃႈၼႆႉ ၼမ်ႉၵမ်း မႂ်ႇၼႃႇ မူယၢဝ်းၼႆႉ ဢူၺ်း ဢဝ်ၵႂႃႇတၢင်ႇမႃးၵေႃႈ ပေႃးဝႃႈ မၼ်းယၢဝ်း ဢူဝ်ႈ ၼႆႉပိူၼ်ႈၶႂ်ႈ ဢၼ်ၼႆႉၼႆႉ ပုတ်းပဵၼ်